ၼႆႉၶႃႈ ယၢပ်ႇၽိုတ်ႇၵိၼ်းၸႂ်ၼႃႇၼႆၶႃႈၼေႃႈ။ မႂ်ႇသုင်ၶႃႈ။ ဢၼ်ၼႆႉၵေႃႈ ႁဝ်းတေဢွၼ်ၵၼ်ၵႂႃႇလႄႇၼႆၶႃႈၼေႃႈ။ ၵေႃႈတေပဵၼ်ၶၢဝ်းယၢမ်းလိုဝ်ႈၵၢၼ်ၼႆၶႃႈၼေႃႈ။ ၵေႃႈတင်းၸုမ်းပီႈၼွင်ႉတႆးႁေၵေႃႈ တင်းၸုမ်းႁဝ်းၶႃႈ တီႈႁဵတ်းၵၢၼ်ၸွမ်းၵၼ်ၼႆၶႃႈၼေႃႈ။ တေဢွၼ်ၵၼ်ၵႂႃႇလႄႇ တီႈႁူၺ်ႈတိုင်ႇထဝ်ႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တေဢွၵ်ႇၶဝ်ႈတၢင်းမႃးၼႆၶႃႈၼေႃႈ။ မႃးၸွမ်းတၢင်းတိၵ်းတိၵ်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ပဵၼ်ၶၢဝ်းမႆႈယဝ်ႉၼႆၶႃႈၼေႃႈ။ ဢၼ်လႄႇၼမ်ႉဢွႆႇ လႄႇႁၢင်ႈၸိူဝ်းၼႆႉၵေႃႈ ၶႅမ်ႉၼႃႇၼႆၶႃႈၼေႃႈ။ ဝၼ်းၼႆႉၵေႃႈ ႁဝ်းၶႃႈၸုမ်းႁဵတ်းၵၢၼ်ၸွမ်းၵၼ်လႄႈ ႁဝ်းၶႃႈၸုမ်းပီႈၼွင်ႉတႆးၼႆၶႃႈၼေႃႈ တေႁွင်ႉၵၼ်ၵႂႃႇလႄႇၼႆၶႃႈၼေႃႈ။ ဢေႃႈၶႃႈ ၵႂႃႇၵၼ်လၢႆၵေႃႉယူႇၼႆၶႃႈၼေႃႈ။ လူတ်ႉမွၵ်ႈ ႁႃႈႁူၵ်းလမ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ၵျေႃႇယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၵေႃႈ ပဵၼ်ၶၢဝ်းမႆႈၼၼ်ႉၶႃႈၼႄႇ။ ပဵဝ်ၵေႃႈ တၢင်းတီႈႁဵတ်းၵၢၼ်ၵေႃႈ ပိူၼ်ႈပိၵ်ႉပၼ်ၼႆၼၼ်ႉၶႃႈၼေႃႈ။ ဢွၼ်ၵၼ်ၵႂႃႇလႄႇၼႆၶႃႈ ၼႆၶႃႈ။ ၼႆႉၵေႃႈ ဢွၵ်ႇၶဝ်ႈတၢင်းမႃးတိၵ်းတိၵ်းၼႆၶႃႈၼႃႇ။ ဢေႃႈၶႃႈ ဢွၵ်ႇၶဝ်ႈတၢင်းမႃးတိၵ်းတိၵ်းၵေႃႈ ႁဝ်းၶႃႈတေထိုင်တၢင်းၶဝ်ႈႁူၺ်ႈတိုင်ႇထဝ်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်တၢင်းၶဝ်ႈႁူၺ်ႈတိုင်ႇထဝ်ႈၼႆၶႃႈၼေႃႈ။ ဢေႃႈ ၸိူဝ်းၼႆႉၵေႃႈ ပိူၼ်ႈတေပႆၵဵပ်းငိုၼ်းၼႆၶႃႈၼေႃႈ။ တေလႆႈသိုဝ်ႉဝႂ်မၼ်းႁေၶဝ်ႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တုၵ်ႉၸႅၼ်ႇ တုၵ်ႉႁၢင်ႈၵၼ် တုၵ်ႉတေၶဝ်ႈၵႂႃႇတိၵ်းတိၵ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တၢင်းၶဝ်ႈမၼ်းၼႆၶႃႈၼေႃႈ။ ပီႈၼွင်ႉၶဝ်တႄႉ ၸႃႉတီႈယူႇမိူင်းထႆးၶႃႈၼေႃႈ တီႈယူႇၵဵင်းမႆႇတႄႉ ဢႅပ်ႇတေႁူႉၸၵ်းၵၼ်ၼမ်ယူႇၼႆၶႃႈၼေႃႈ။ ပေႃးဝႃႈႁူၺ်ႈတိုင်ႇထဝ်ႈၼႆတႄႉ ၽႂ်ၽႂ်ၵေႃႈႁူႉၸၵ်းၵၼ်ၼႆၶႃႈၼေႃႈ။ ၵေႃႈဢမ်ႇပေႃးလႄႇၵႆဢေႃႈၶႃႈ လႄႇၸမ်ၸမ်ဝႆႉၵွၼ်ႇၼႆၶႃႈၼေႃႈ။ ၶဝ်ဝႃႈလႄႇၼႃႈလိူၼ်ႁႃႈၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ဢုၼ်ႇၶိူင်ႈဝႆႉၵွၼ်ႇၼႆၶႃႈၼႃႇ။ ဢေႃႈၶႃႈ ၼႆႉၵေႃႈမႃးသိုဝ်ႉဝႂ်ၼႆၶႃႈၼေႃႈ။ ၼႆႉၵေႃႈ ဝႂ်ၼႆႉၵေႃႈ ၼိုင်ႈၵေႃႉ 20 ဝၢတ်ႇၼႆၶႃႈၼေႃႈ။ ဢေႃႈၶႃႈ ၼိုင်ႈၵေႃႉ 20 ဝၢတ်ႇၵူၺ်းၶႃႈ။ ၵေႃႈ ၸႂ်ႈဝႃႈ ၵႃႈၵႃႈႁိုဝ်ၼႆၶႃႈၼေႃႈ။ ၵူၺ်းၵႃႈ ပေႃးမႃးႁူမ်ႈၵၼ် ၼိုင်ႈဝၼ်းၼႆႉ လၢႆလၢႆၵေႃႉၼႆၵေႃႈ ပိူၼ်ႈၵေႃႈ ဢႅပ်ႇတေလႆႈၼမ်ယူႇၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းမႃးထိုင်တီႈသုမ်ႉမဝ်ႉၼႆၶႃႈၼေႃႈ။ တီႈတေမႃးၵိၼ်တၢင်းၵိၼ်ၼႆၶႃႈၼေႃႈ။ ၼႆႉၶႃႈ ၵေႃႈ ၵူၼ်းပေႃးၼမ်ၼႆၶႃႈ။ မိူဝ်ႈႁဝ်းမႃးၼႆႉၶႃႈၼႆႉ မၼ်းတေဢမ်ႇၸႂ်ႈဝၼ်းပိူၼ်ႈလိုဝ်ႈၵၢၼ်ၸိူင်ႉၼႆၶႃႈၼႃႇ။ မၼ်းတေဢမ်ႇမႅၼ်ႈဝၼ်းသဝ်ဝၼ်းတိတ်ႉၸိူင်ႉၼၼ်ၼႆၶႃႈ။ ၵေႃႈမီးတႄႉမီးယူႇၶႃႈၼႃႇ ဢၼ်ပိူၼ်ႈမႃးၵေႃႈ တႄႇဝႃႈ ဢၼ်ၼႆႉႁဝ်းမႃးၸဝ်ႉပႅတ်ႈၼႆၶႃႈၼေႃႈ။ ႁဝ်းဢွၵ်ႇမႃးမွၵ်ႈ 9 မူင်းၶိုင်ႈ 10 မူင်းၼႆၼႆၶႃႈၼေႃႈ။ ၵူၼ်းတႄႉ တေပႆႇမီး ပႆႇပေႃးမီးၼႆၶႃႈၼေႃႈ။ ၸႃႉပိူၼ်ႈမႃးတႄႉ ပိူၼ်ႈတေမႃးမွၵ်ႈ 11 မူင်း လိုဝ်ဝႃႈ တဵင်ႈဝၼ်းပုၼ်ႉၼႆၶႃႈၼေႃႈ။ ပိူၼ်ႈတေလိူမ်ႈမႃးၵၼ်ၼမ်ၼမ်ၼႆၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းလႆႈမႃးၼႂ်းၸုမ်းႁဝ်းတႄႉၵေႃႈ မႃးဢွၼ်တၢင်းပိူၼ်ႈၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ ၼႆႉၵေႃႈပဵၼ် ႁဝ်းၶႃႈမႃးၸွမ်းၵၼ်ၼႆၶႃႈၼေႃႈ။ ၼႆႉၵေႃႈပဵၼ်လမ်းၽူင်းႁဝ်းၼႆၶႃႈၼေႃႈ သွင်ပွၵ်ႉႁဝ်းၼႆၶႃႈၼေႃႈ။ မႃးပဵၼ်သၢမ်သီႇၶိူင်ႈၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ ၼႆႉၵေႃႈတေပဵၼ်တၢင်းႁၢင်ႈလီ ပၼ်းယႃးၵၢတ်ႇမၼ်းၼႆၶႃႈၼေႃႈ။ မၼ်းၵေႃႈၶႅမ်ႉယူႇၼႆၶႃႈၼေႃႈ။ မီးၼမ်ႉၵတ်းၵတ်းယဵၼ်ယဵၼ်ဢွၼ်ႇၼႆၶႃႈၼေႃႈ။ လူမ်းဢွၵ်ႇထွင်ႈမႃးၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶႃႈႁဝ်း ဢၼ်တုၵ်ႉလၢတ်ႈသဵင်မိူဝ်ႈလဵဝ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းၸွမ်းၶႃႈ။ ၵမ်းၼႆႉၵေႃႈ သင်ႇတၢင်းၵိၼ်မႃးၼႆ မႃးၵိၼ်ၸွမ်းၵၼ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ လီၵျေႃႇလီမူၼ်ႈယူႇၼႆၶႃႈၼေႃႈ။ ဢေႃႈၶႃႈ ၵိၼ်ယဝ်ႉႁၢင်ႈယဝ်ႉၼႆၵေႃႈ ႁဝ်းၵေႃႈသိုပ်ႇၶဝ်ႈတၢင်းၵႂႃႇထႅင်ႈတီႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမႃးထိုင်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈတီႈယူႇၵဵင်းမႆႇၵူၺ်းၼႆၶႃႈ။ ၸိုဝ်ႈမၼ်းတႄႉပဵၼ်မူင်ႉသၢႆးပိတ်ႉ မႄႈလိမ်းၼႆၶႃႈၼႃႇ။ ၵေႃႈပိူၼ်ႈမႃးႁဵတ်းသုမ်ႉႁဵတ်းႁၢင်ႈ မီးတၢင်းၵႃႉတၢင်းၶၢႆၼမ်ၼႆၶႃႈၼေႃႈ။ ပဵၼ်လၢၼ်ႉပဵၼ်သႅင်ႇ ၸႅၼ်ႇၵၼ်သဵင်ႈ မီးတၢင်းၼႃႈတၢင်းလင်ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ပိူၼ်ႈတုၵ်းၸွမ်းဝႆႉ တီႈတေမႃးၶၢႆ ပေႃးလိူၼ်ႁႃႈၼႆႉၵေႃႈ မီးတင်းၼမ်ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၸုမ်းႁဝ်းၼႆၶႃႈၼေႃႈ မႃးႁွတ်ႈတၢင်းၼႆၶႃႈၼေႃႈ မႃးပႂ်ႉၵၼ်ၼႆၶႃႈ။ ၼင်ႈတၢင်းတႂ်ႈပုၼ်ႉလႆႈၵႃႈ။ လႆႈဢိူဝ်ႈ ၼင်ႈတႂ်ႈ ၶဝ်ႁႃၵဵမ်းယူႇလဵဝ်။ ၼင်ႈတႂ်ႈၵႃႈ။ เด็กๆ สั่งอาหารก่อนนะ ค่ะ สั่งอาหารอะไรบ้าง ครับ ไหน ขอดูหน่อย လုင်းၼင်ႈတႂ်ႈၶႅမ်ႉ။ မၼ်းၵိုၼ်းပႆၼႃႇ။ ဢိူဝ်ႈ မၼ်းၼၼ်ႉလႄႈ။ ၵေႃႈမၼ်းၼႆႉ တေႃႇတူႉပၼ်ၼႆဝႃႈ။ ဢၼ်ၼႆႉ လူင်း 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 ယမ်ႉ ယမ်ႉပႆႁႃႉ။ ผู้ชายคะ เครื่องดื่มแบบจะเอาอะไร ไปกินเลย မႂ်ႇသုင်ၶႃႈ ၼွင်ႉသႅင်။ မႂ်ႇသုင်ၶႃႈ။ မႃးႁဵတ်းသင်ၶႃႈၼႆႉ။ မိူဝ်ႈၼႆႉ ႁဝ်းမႃးလႄႇၸွမ်းဢူၺ်းၵေႃႉ တီႈလၢၼ်ႉၶဝ်ႈမၼ်းၵႆႇလႄႈ ၵူၺ်းလဵဝ်ၶႃႈ။ ဢေႃႈ မႃးလႄႇၼႆၶႃႈၼေႃႈ။ မႃးလႄႇတီႈလႂ်ၼွင်ႉဢေး။ မိူင်းသၢႆးပဵတ်ႈ။ ဝႃႈႁိုဝ်ၸႂ်ႈဢႃႈ။ ၸွမ်းတူၺ်းၼေႃႈ။ ဢေႃႈ တၢင်းတႂ်ႈမၼ်းၵေႃႈ တေပဵၼ်သုမ်ႇမႃးလၢႆၼႆၶႃႈၼေႃႈ။ ၶႃႈ ၼႆႉၵေႃႈ မႃးလႄႇၸွမ်းမၼ်းၼႆၶႃႈၼေႃႈ ႁွမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပီႈၸၢႆးသႅင်ၼႆၶႃႈၼေႃႈ။ မႃးလႄႇတီႈလႂ်ၶႃႈၼႃႇ။ ဢေႃႈ မႃးလႄႇတၢင်းၼႆႉႁႃႉ တၢင်းၼႆႉဝႃႈ မူႇၸၢၵ်ႈၸိုဝ်ႈၼႆႉ။ မိူင်းသၢႆးပဵတ်ႈၶႃႈၼႆႉ ဝၢင်းၶႃႈယဝ်ႉ။ ဢေႃႈ မီးႁိမ်းမီးလိမ်းၼႆၶႃႈၼေႃႈ။ ဢေႃႈ မႅၼ်ႈယဝ်ႉၶႃႈ။ မီးလိမ်းၶႃႈၼေႃႈ။ မႅၼ်ႈယဝ်ႉၶႃႈ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ ၼႆႉၶႅမ်ႉ ၶႅမ်ႉၶႃႈ။ ၵေႃႈမႃးၵၼ်လၢႆၵေႃႉယူႇၼႆၶႃႈၼေႃႈ။ ဢေႃႈၶႃႈ ၵေႃႈမႃးပဵၼ်လၢႆၵေႃႉလၢႆၵူၼ်းၼႆၶႃႈ။ ၼႆၶႃႈ ႁူဝ်ၸႂ်ၵေႃႈ တုၵ်ႉတေသင်ႇၼင်ႈၵိၼ်ၼႆၶႃႈၼေႃႈ။ ၼင်ႈၵိၼ်ၼႆၶႃႈ။ ทำไมมันแซ่บจังเลยอ่ะ ၶႃႈ ဢၼ်ၼႆႉၵွၼ်ႇၼႃႈၶႃႈၼေႃႈ။ ၵမ်းပႆၵႂႃႇတူၺ်းတၢင်းတႂ်ႈၸွမ်းၵၼ်ဝႃႈ မိူၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၼႆၶႃႈ ယၢပ်ႇၽိုတ်ႇၵိၼ်ၸႂ်ၼႃႇၼႆၶႃႈၼေႃႈ။